မႂ်ႇသုင်ၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ၼမ်ႉၸႂ်ၽူႈၼမ်း လီႇတိူဝ်ႇ လႄႈ ၵူၼ်းၶႂ်ႈပေႉပုၼ်ႈပိူၼ်ႈ မၼ်းပိူင်ႈၵၼ်ၼႆၼၼ်ႉၶႃႈဢေႃႈ။ ၵူၼ်းၵူႈၵေႃႉၼႆႉ ဢိင်ၼိူဝ်တူဝ်ထူပ်းၽႂ်မၼ်းသေ ၸၢင်ႈလႆႈပဵၼ်ၽူႈၼမ်းသေ ၸုမ်းၸုမ်းသေတီႈတီႈ ဢမ်ႇတွၼ်ႈၼိုင်ႈၵေႃႈတွၼ်ႈၼိုင်ႈ။ မၢင်ၵေႃႉဢၢင်ႈၸိုဝ်ႈဝႃႈပဵၼ်ၽူႈၼမ်း ၽူႈဢွၼ်ႁူဝ်ၼႆသေ ယူႇၼိူဝ်ပိူၼ်ႈ ၶႂ်ႈပေႉပုၼ်ႈပိူၼ်ႈ ၶႂ်ႈႁဵတ်းသြႃႇပိူၼ်ႈ ၵိၼ်ၸိၵ်းတွၵ်ႇၸွၵ်းၼိူဝ်ၵူၼ်းဢၼ်ယူႇတႂ်ႈၸဝ်ႈၵဝ်ႇ ပေႉၵိၼ်လူလၢႆၵူၼ်းၸွမ်းလင် ၸိူဝ်းၼႆႉၵေႃႈမီး။ ၼၼ်ႉဢမ်ႇၵိုင်ႇထုၵ်ႇႁွင်ႉဝႃႈၽူႈၼမ်း ပဵၼ်ၵူၼ်းဢၼ်မီးၼမ်ႉၵတ်ႉၽူႈၼမ်း လီႇတႃႇသျိပ်ႉ ဢေႇမၢင်ၼႆၵေႃႈဝႃႈလႆႈ။ ၸင်ႇၼၼ်လႄႈ ၵူႈၵေႃႉၵိုင်ႇလီႁူႉဝႆႉဝႃႈ ၼမ်ႉၵတ်ႉၽူႈၼမ်းလႄႈ ၵူၼ်းၶႂ်ႈႁဵတ်းသြႃႇပိူၼ်ႈ ၶႂ်ႈပေႉပုၼ်ႈပိူၼ်ႈ ၶႂ်ႈပဵၼ်ပွတ်ႉပိူၼ်ႈ ၸိူဝ်းၼႆႉ မၼ်းဢမ်ႇမိူၼ်ၵၼ်။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းတူင်ႇဝူင်းဢၼ်ႁၼ်ယူႇၵူႈဝၼ်းၼႆႉ ၸွင်ႇၽႂ်ယၢမ်ႈႁၼ်ၽူႈၼမ်းၶႃႈႁိုဝ်။ ၸွင်ႇယၢမ်ႈႁၼ်ၵူၼ်းဢၼ်ဝႃႈတူဝ်ၵဝ်ႇပဵၼ်ၽူႈၼမ်းသေ ၶႂ်ႈယူႇၼိူဝ် ၶႂ်ႈပေႉပုၼ်ႈတၢင်ႇၵေႃႉယူႇသေႇသေႇႁိုဝ်။ ပဵၼ်ၽူႈၼမ်းၼႆသေ တေၶႂ်ႈယဵပ်ႇယမ်ႈႁူဝ်ပိူၼ်ႈလူင်းၵႂႃႇတႄႉ ပႆႇတူၵ်းထုၵ်ႇ။ လွင်ႈႁဵတ်းသၢင်ႈဢၼ်ၼႆႉ ဢမ်ႇၸႂ်ႈၽူႈၼမ်း ပဵၼ်ၵၢၼ်လူလၢႆၵၼ်ၵူၺ်း။ ၼႂ်းပၢႆးဝူၼ်ႉၵူၼ်းၸိူဝ်းဢၼ်ၶႂ်ႈယူႇၼိူဝ်ပိူၼ်ႈၼၼ်ႉ ၵမ်ႈၼမ်တေမီးဝႃႈ ၶဝ်ဢွၼ်ၼမ်း ၶဝ်ပဵၼ်ၽူႈၼမ်းၼႆလွၼ်ႉလွၼ်ႉ။ ၶႂ်ႈၸႂ်ႉဢႃႇၼႃႇၽႃႇဝႃႇသေ ႁေႃႈလိုပ်ႈႁိုတ်ႉထႃႉလႃႇသေ ၸႂ်ႉၵူၼ်းႁဵတ်းၸွမ်းၼင်ႇၶဝ်ၶႂ်ႈပဵၼ်ၼၼ်ႉ။ ၸိူင်ႉၼႆ ဢမ်ႇၸႂ်ႈၼမ်ႉၵတ်ႉၽူႈၼမ်း ဢၼ်ႁွင်ႉဝႃႈ လီႇတႃႇသျိပ်ႉ။ ပဵၼ်ၵူၼ်းဢၼ်ၶႂ်ႈယူႇၼိူဝ်ပိူၼ်ႈ ၶႂ်ႈပဵၼ်ပွတ်ႉပိူၼ်ႈၵူၺ်းၼႆ ၽူႈလဵပ်ႈႁဵၼ်းပၢႆးၸႂ်ၵေႃႉၼိုင်ႈ လၢတ်ႈၼင်ႇၼႆ။ ၼိုင်ႈ၊ ၽူႈၼမ်းဢၼ်ဝႃႈၼႆႉ ပဵၼ်ၵူၼ်းဢၼ်မေႃပၼ်ႁႅင်း မေႃယုၵ်ႉမုၼ်းၼမ်ႉၵတ်ႉပၼ်ၵူၼ်းၸွမ်းလင် မေႃၸီႉၼႄသဵၼ်ႈတၢင်းၵူၼ်းၸွမ်းလင် ႁႂ်ႈထိုင်တီႈဢွင်ႇမၢၼ်။ ၽူႈၼမ်းၼႆႉ တေသႂ်ႇၸႂ်ဢွၼ်ႁဵတ်းဢွၼ်ၼမ်း။ ပွတ်ႉႁိုဝ်ဢမ်ႇၼၼ် ၵူၼ်းၶႂ်ႈႁဵတ်းသြႃႇပိူၼ်ႈသမ်ႉ တေဢဝ်ႁႅင်းႁဵပ်ႇႁေႃႈလိုပ်ႈသေပၼ်ႇၵၢၼ်။ ၵူၼ်းဢၼ်ႁဵတ်းၵၢၼ်ၸွမ်းၸဝ်ႈၵဝ်ႇ ဢၼ်ယူႇတႂ်ႈၸဝ်ႈၵဝ်ႇၼၼ်ႉ ၵိုင်ႇလီဝူၼ်ႉဝႃႈ ပဵၼ်ၽူႈႁူမ်ႈၽၢၵ်ႈၼႃႈၵၢၼ် ပဵၼ်ၽၢတ်ႉၼႃႇတူဝ်ၵဝ်ႇ။ ၵူၺ်းၵႃႈ ၵူၼ်းဢၼ်ၶႂ်ႈႁဵတ်းသြႃႇပိူၼ်ႈ ၶႂ်ႈပေႉပုၼ်ႈပိူၼ်ႈတႄႉ တေဢမ်ႇဝူၼ်ႉဝႃႈၼၼ်။ ၼႂ်းပၢႆးဝူၼ်ႉၶဝ်တေဝႃႈ ၵူၼ်းဢၼ်ႁူမ်ႈႁဵတ်းၵၢၼ်ၸွမ်းၼၼ်ႉ ပဵၼ်ၵူၼ်းတႃႇၸႂ်ႉသွႆ တႂ်ႈတႂ်ႈၼိူဝ်ၼိူဝ်ၼႆၼၼ်ႉၵူၺ်း။ ၸိူဝ်းမီးငိုၼ်းၶမ်းလူၼ်ႉလိူဝ် ၸိူဝ်းမီးဢႃႇၼႃႇႁႅင်းပွင်ပွတ်ႉၸိူဝ်းၼႆႉ မၢင်ၸိူဝ်းတေမၵ်းမၼ်ႈဝႃႈ ၵူၼ်းဢၼ်ၶဝ်ဢဝ်ငိုၼ်းၸၢင်ႈမႃးၼၼ်ႉ တႃႇၸႂ်ႉတႃႇသွႆ တႃႇထွမ်ႇဢဝ်ၵႂၢမ်းၵူႈၶေႃႈၵူႈၶူတ်ႉ။ ၵူၼ်းဢၼ်မီးၼမ်ႉၸႂ်ၽူႈၼမ်းတႄႉ မၵ်းမၼ်ႈဝႃႈ ၵူၼ်းဢၼ်မႃးႁဵတ်းၵၢၼ်ၸွမ်းၼၼ်ႉ ပဵၼ်ၵူၼ်းဢၼ်ႁူမ်ႈသၢင်ႈပၼ်ႇၵၢၼ်ၸွမ်းၵၼ် တႃႇထိုင်ယိူင်းမၢႆ။ တေမၵ်းမၼ်ႈဝႃႈ ၵူၼ်းၼႂ်းၸုမ်းလမ်ႇလွင်ႈၵူႈၵေႃႉ။ ၸင်ႇၼၼ်လႄႈ ၵူၼ်းမီးတၢင်းႁူႉၶဝ်လၢတ်ႈဝႃႈ ၵူၼ်းမီးၼမ်ႉၵတ်ႉၽူႈၼမ်းၼႆႉ တေၸႂ်ႉၶေႃႈၵႂၢမ်းဢၼ်ဝႃႈ လိတ်ႉ ဢၼ်ဢွၼ်ႁဵတ်းဢွၼ်သၢင်ႈ။ ၵူၼ်းၶႂ်ႈႁဵတ်းသြႃႇပိူၼ်ႈႁိုဝ်ဢမ်ႇၼၼ် ပွတ်ႉၸိူဝ်းၼႆႉသမ်ႉ တေၸႂ်ႉၶေႃႈၵႂၢမ်းဢၼ်ဝႃႈ တရၢႆႉ ၵွပ်ႈဝႃႈၶဝ်တေႁေႃႈႁေႃႈလိုပ်ႈလိုပ်ႈသေပၼ်ႇၵၢၼ်ၼႆယူႇ။ သွင်၊ ၽူႈၼမ်းၼႆႉ တေမေႃပိုတ်ႇတၢင်းပၼ်ၵူၼ်းၸွမ်းလင်။ ၵူၼ်းၶႂ်ႈယူႇၼိူဝ်ပိူၼ်ႈသမ်ႉ တေဢိုတ်းပႅတ်ႈသဵၼ်ႈတၢင်းၶိုၼ်ႈယႂ်ႇၵူၼ်းၽၢႆႇလင်၊ ဢမ်ႇၶႂ်ႈႁႂ်ႈၵူၼ်းယူႇလင်ႁုၼ်ႈမုၼ်းၶိုၼ်ႈယႂ်ႇ။ ၽူႈၼမ်းၸႅတ်ႈၸၢင်ႇၼႆႉ ၶႂ်ႈႁႂ်ႈၵူၼ်းယူႇလင်ၶိုၼ်ႈယႂ်ႇမႂ်ႇသုင် ပၼ်ႁႅင်းဢီးႁႂ်ႈႁွတ်ႈယိူင်းမၢႆယူႇသေႇသေႇ။ ၸႂ်ဢၼ်ႁႄႉတၢင်းၶိုၼ်ႈယႂ်ႇၵူၼ်းၸွမ်းလင် ဢၼ်ၵူဝ်ၵူၼ်းယူႇၽၢႆႇလင်လီတွၼ်းလိူဝ်တူဝ်ၵဝ်ႇၼၼ်ႉ ပဵၼ်ၵူၼ်းၶႂ်ႈႁဵတ်းသြႃႇပိူၼ်ႈ ၶႂ်ႈပေႉပုၼ်ႈပိူၼ်ႈ ၶႂ်ႈပဵၼ်ပွတ်ႉပိူၼ်ႈၵူၺ်း။ ၽူႈၼမ်းလီၼႆႉ သင်ပဵၼ်ၼူၵ်ႉၵေႃႈ ၼင်ႇႁိုဝ်တေမိၼ်လႆႈသုင်ၼၼ်ႉ တေၽိုၵ်းၽွၼ်ႉပၼ် တေသွၼ်ပၼ်ႁႂ်ႈထိုင်တီႈ။ သင်ပဵၼ်ၵူၼ်းဢၼ်ၶႂ်ႈယူႇၼိူဝ်ပိူၼ်ႈၵူၺ်းတႄႉ ၼင်ႇႁိုဝ်တေဢမ်ႇမိၼ်သုင်လႆႈၼၼ်ႉ တေႁၵ်းပႅတ်ႈပိၵ်ႇပိူၼ်ႈ တေဢမ်ႇႁဵတ်း တေဢမ်ႇၽိုၵ်းပၼ်ႁႂ်ႈပိၵ်ႇၶႅင်လႆႈသေပွၵ်ႈ မႆႈၸႂ်ၵူဝ်ပိူၼ်ႈမိၼ်သုင်လိူဝ်ပႅတ်ႈလူးၵွၼ်ႇ။ ၽူႈၼမ်းၸႅတ်ႈၸၢင်ႇၼႆႉ ယိင်ႈၵူၼ်းလုၼ်ႈလင်မိၼ်ၶိုၼ်ႈသုင် ယိင်ႈႁူမ်ၸူမ်းလႄႈ ပဵၼ်ၸႂ်ပီႇတိၸွမ်း မီးၸႂ်ၶႂ်ႈထႅမ်ၼမ်ႉၵတ်ႉပၼ်ၵူၼ်းပႃႈလင် ၶႂ်ႈႁႂ်ႈၵူၼ်းပႃႈလင်ၵႅၼ်ႇၶႅင်လူင်ႉလႅၼ်ႇ ၶႂ်ႈႁႂ်ႈၵူၼ်းၸွမ်းလင်ပဵၼ်ၵူၼ်းပုတ်ႈတိၼ်တၢင်မိုဝ်းလႆႈ။ သၢမ်၊ ၵူၼ်းဢၼ်ၶႂ်ႈယူႇၼိူဝ်ပိူၼ်ႈ ပွတ်ႉပိူၼ်ႈၼႆႉ ၵမ်ႈၼမ်တေၶႂ်ႈဢဝ်တၼ်းႁႅင်း ၸၼ်ႉထၢၼ်ႈလႄႈ ဢမ်ႇၼၢတ်ႈသေ ယိပ်းၵမ်ၵူၼ်းၸွမ်းလင်ဝႆႉ၊ ဢဝ်ဢမ်ႇၼၢတ်ႈၼႂ်းတၼ်းႁႅင်းၼႂ်းၸၼ်ႉထၢၼ်ႈသေ ယိပ်းၵမ်ၵူၼ်းၸွမ်းလင်ၸဝ်ႈၵဝ်ႇဝႆႉ။ ၵူၼ်းၸိူဝ်းယူႇလင်ၵေႃႈ ၵႃႈၼင်ႇဢၼ်ပွတ်ႉသင်ႇၼၼ်ႉ တေႁဵတ်းၸွမ်းၵူႈၶေႃႈ။ ဝႃႈၼၼ်သေတႃႉ ဢမ်ႇၸႂ်ႈဝႃႈတဵမ်ၸႂ်သေႁဵတ်း၊ ဢမ်ႇၸႂ်ႈဝႃႈၼပ်ႉယမ်သေႁဵတ်း၊ ပဵၼ်ယွၼ်ႉဢမ်ႇၽွင်းလိူဝ်လႆႈဢႃႇၼႃႇၽႃႇဝႃႇလႄႈ လႆႈႁဵတ်းၵူၺ်း။ သီႇ၊ ပွတ်ႉၼႆႉ ဢဝ်လွင်ႈၵူဝ်လွင်ႈႁႄၸိူဝ်းၼႆႉ သႂ်ႇပၼ်ၼႂ်းပၢႆးဝူၼ်ႉၼႂ်းဢွၵ်းဢေႃၵူၼ်းၸွမ်းလင်။ လီႇတႃႇတႄႉ တေဢဝ်လွင်ႈႁတ်းႁၢၼ်ပၢႆးဝူၼ်ႉလီ သႂ်ႇပၼ်ဢွၵ်းဢေႃၵူၼ်းၸွမ်းလင်။ ၸင်ႇၼၼ်လႄႈ ဢၼ်ႁူႉလႆႈငၢႆႈငၢႆႈၵေႃႈ ၽူႈၼမ်းလီႇတႃႇဢၼ်ဝႃႈၼႆႉ ပဵၼ်ၵေႃႉဢၼ်သၢင်ႈပၼ်လွင်ႈယုမ်ႇယမ်တူဝ်ၵဝ်ႇ၊ သၢင်ႈပၼ်လွင်ႈႁတ်းႁၢၼ်၊ သၢင်ႈပၼ်ႁႅင်းၸႂ်၊ သၢင်ႈပၼ်ႁႂ်ႈမေႃပိုင်ႈတူဝ်ၵဝ်ႇ၊ သၢင်ႈႁႂ်ႈၵူၼ်းၸွမ်းလင်မီးၵႃႈၶၼ်ၸိူဝ်းၼႆႉ။ ၵေႃႉဢၼ်ဢဝ်လွင်ႈၵူဝ်လွင်ႈႁႄလွင်ႈမႆႈၸႂ်ၸိူဝ်းၼႆႉ သႂ်ႇပၼ်တႄႉၸိုင် ဢမ်ႇၸႂ်ႈၽူႈၼမ်းလီ။ ႁႃႈ၊ ပွတ်ႉ ပွတ်ႉၼႆႉ တေၵႆႉဢဝ်ၶေႃႈၵႂၢမ်းဢၼ်ဝႃႈ ၵဝ် ၵဝ်ၼႆ ၼမ်းၼႃႈတႃႇသေႇ၊ ႁဵတ်းသင်ၵေႃႈ ႁႂ်ႈပဵၼ်တႃႇတူဝ်ၵဝ်ႇယူႇသေႇသေႇ။ လီႇတႃႇတႄႉ တေၸႂ်ႉၶေႃႈၵႂၢမ်းဝႃႈ ႁဝ်း ႁဝ်းၼႆ ၼမ်းၼႃႈ၊ ႁဵတ်းသင်ၵေႃႈ တေယိူင်းၸူးၵူၼ်းၼႂ်းၸုမ်း ႁိုဝ်ဢမ်ႇၼၼ် တႃႇၵူၼ်းၼမ်။ ပွတ်ႉ ႁိုဝ်ဢမ်ႇၼၼ် ၵူၼ်းၶႂ်ႈယူႇၼိူဝ်ပိူၼ်ႈ ၵူၼ်းၶႂ်ႈပေႉပုၼ်ႈပိူၼ်ႈၼႆႉ တေၵႆႉႁႃတၢင်းၽိတ်းသႂ်ႇၵူၼ်းၸွမ်းလင်။ ပေႃးလႆႈလွင်ႈဢွင်ႇမၢၼ်တႄႉ တေပုၵ်းႁူဝ်မႄႈမိုဝ်းပၼ်ယူႇသေတႃႉ ပေႃးမိူဝ်ႈလႂ်လႄႈ မီးလွင်ႈလူႉသုမ်းမႃးတႄႉ တေဢဝ်မိုဝ်းၸီႉၼႃႈတမ်တႃသေ လႃႇဝႃႈသႄႉသွမ်း သမ်ႉပေႃးဢမ်ႇငွၵ်ႈႁူဝ်လႆႈ မေႃဢဝ်တၢင်းၽိတ်းၵွင်ပၼ်ၵူၼ်းၸွမ်းလင်။ ၽူႈၼမ်း ႁိုဝ်ဢမ်ႇၼၼ် လီႇတႃႇတႄႉ ၵွပ်ႈႁပ်ႉႁၼ်ဝႃႈ ႁဵတ်းၵၢၼ်ပဵၼ်ၸုမ်းလႄႈ ထိုင်တီႈဢွင်ႇမၢၼ်မႃးၵေႃႈယဝ်ႉ တူၵ်းသုမ်းၵေႃႈယႃႇ တေႁူမ်ႈၵၼ်တူၵ်းႁူမ်ႈၵၼ်သိူဝ်း။ သင်ထိုင်ၶၵ်ႉဢၼ်ဢွင်ႇမၢၼ်ၵေႃႈ တေၵႆႉယွင်ႈယေႃး ဢဝ်ၵုင်ႇမုၼ်ၽူႈႁူမ်ႈၽၢၵ်ႈၼႃႈၵၢၼ်သေ သင်မီးလွင်ႈတူၵ်းသုမ်းမႃးၵေႃႈ တေဢမ်ႇၼႅတ်ႈတၢမ်ႇတၢင်းၽိတ်းၵေႃႉလႂ် တေႁပ်ႉပုၼ်ႈၽွၼ်းၵႄႈလိတ်ႈၵႂႃႇလႆႈၵူႈၶၢဝ်း။ တႅၼ်းတီႈတေၵႂႃႇၼႄၵေႃႉၼၼ်ႉၵေႃႉၼႃႈ ၽူႈၼမ်းၼႆႉ တေဢဝ်ၶၢဝ်းယၢမ်းပၵ်းၸႂ်ႁႃလွၵ်းႁႃလၢႆး တႃႇၵႄႈလိတ်ႈပၼ်ႁႃၵူၺ်း။ တေၵုမ်ႇၼႄၵူၼ်းၵူၺ်းတႄႉ တေဢမ်ႇဢွၵ်ႇၶေႃႈတွပ်ႇလီသင်မႃးငၢႆႈငၢႆႈၼႆ ၵိုင်ႇလီၾၢင်ႉၵၼ်ၵူႈၵေႃႉယူႇ။ သင်ၶႂ်ႈပဵၼ်ၽူႈၼမ်းလီၸိုင် ယႃႇၵုမ်ႇမုင်ႉပွင်ႉထႃႈလႃႇ ႁႃတၢင်းၽိတ်းသႂ်ႇပၼ်ၵူၼ်းၸွမ်းလင်ၵူၺ်း၊ ၵိုင်ႇလီႁႃၶေႃႈၵႄႈလိတ်ႈပၼ်ႁႃသေ ယွမ်းႁပ်ႉႁူမ်ႈသၢင်ႈၵၼ်ၵႂႃႇ။ သင်ဝႃႈတူဝ်ၵဝ်ႇႁဵတ်းၵၢၼ်ယူႇသေတီႈတီႈသေၸုမ်းၸုမ်းၸိုင် ၸဝ်ႈၵဝ်ႇတေၶႂ်ႈပဵၼ်ပွတ်ႉႁႃႉ လီႇတႃႇၼႆၼၼ်ႉ လွင်ႈႁဵတ်းသၢင်ႈတူဝ်ၵဝ်ႇၼၼ်ႉ တေတႅပ်းတတ်းပၼ်ၵူၺ်း၊ ဢမ်ႇလူဝ်ႇထၢမ်ၽႂ်လႄႈ ဢမ်ႇလူဝ်ႇလၢတ်ႈၽႂ်ဝႃႈ ၸဝ်ႈၵဝ်ႇပဵၼ်ၽူႈၼမ်းလီ။ ၸင်ႇၼၼ်လႄႈ ၼင်ႇႁိုဝ်တေတူၵ်းထုၵ်ႇၼၼ်ႉ လူဝ်ႇမေႃထတ်းတူၺ်း လွင်ႈႁဵတ်းသၢင်ႈၸဝ်ႈၵဝ်ႇလီငၢမ်းသေ မူၼ်ႉမႄး ၸင်ႇတေပဵၼ်ၽူႈၼမ်းလီလႆႈ။ ယႃႇပေၶႂ်ႈယဵပ်ႇယမ်ႈၵူၼ်းၸွမ်းလင်သေ တိူင်ႈၶိုၼ်ႈတၢင်းၼႃႈ၊ ယႃႇပွႆႇၽႃႈၵူၼ်းလုၼ်ႈလင်သေ ဢဝ်ၸိုဝ်ႈဢဝ်သဵင်ယူႇႁင်းၵူၺ်း။ သင်ပဵၼ်ၽူႈၼမ်းလီ ၸၢင်ႈပိၼ်ႇပၢႆႇလႅၵ်ႈလၢႆႈ ႁႂ်ႈၵူၼ်းၼႂ်းၸုမ်း ၵူၼ်းၸွမ်းလင် လီသေဢွၼ်တၢင်းသေၵဝ်ႇလႄႈ ၸၢင်ႈႁဵတ်းႁႂ်ႈၵၢၼ်ငၢၼ်း ၶိုၼ်ႈသၢင်ႈၶိုၼ်ႈသုင်လႆႈထႅင်ႈတင်းၼမ်။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။